ဝၼ်းမိူဝ်ႈၼႆႉ တေမႃးၼႄလၢႆး လၢႆးပႅင်ႇ လၢႆးႁဵတ်းၾွၼ်ႉၼႆႉၶႃႈၼႃႇ။ လၢႆးဢဝ်ၾွၼ်ႉ TTF ႁဵတ်း လၢႆးဢဝ်ၾွၼ်ႉ TTF ႁဵတ်းပဵၼ်ၾွၼ်ႉ APK ၼႆႉၶႃႈၼေႃႈ။ ၸႂ်ႉဢႅပ်ႉၼႆႉၶႃႈ။ ၶဝ်ႈမႃးၼႂ်းၼႆႉၶႃႈၼေႃႈ မၼ်းတေတႆးၵၢင်ႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ တီႈၸုၼ်ႇတွင်ႇထႃႇၼႆႉၶႃႈ။ ၼႆႉၶႃႈ ၼႆႉၶႃႈ ၶဝ်ႈၵႂႃႇတီႈ TT ၾွၼ်ႉၼႆႉၶႃႈၼေႃႈ။ TT ယဝ်ႉၵေႃႈ ၼဵၵ်းပၼ်တီႈတူဝ်လဵၵ်ႉသီလႅင်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးလိူၵ်ႈၾွၼ်ႉၶႃႈၼေႃႈ တီႈႁဝ်းလူတ်ႇမႃးဝႆႉၼၼ်ႉၶႃႈၼေႃႈ။ ပႂ်ႉၵမ်းၶႃႈၼေႃႈ။ တိုၵ်ႉလူတ်ႇၾွၼ်ႉယူႇၶႃႈ။ ၵေႃႈႁဝ်းၵေႃႈလိူၵ်ႈတီႈဢၼ်ႁဝ်းၵျိူၵ်ႈၸႂ်ၼၼ်ႉၶႃႈၼႃႇ။ ၼႆႉၵေႃႈ ႁဝ်းၵေႃႈ ႁဝ်းမႃးပႅင်းၶႃႈၼႃႇ မႃးပႅင်းၶႃႈၼႃႇ မၼ်းတေပဵၼ်ၼႆၶႃႈၼႃႇ။ ၼႆႉၶႃႈ ပဵၼ်ၼႆၶႃႈၼႃႇ။ ၼႆႉၶႃႈ ၼႆႉၵေႃႈ ဢူဝ်ႇၶေႇၶႃႈ။ ၼႆႉၶႃႈၼေႃႈ။ ၼႆႉၵေႃႈ မႃး ဢိၼ်ႇသတေႃး ၶႃႈၼေႃႈ၊ ဢိၼ်ႇသတေႃး ဢိၼ်ႇသတေႃးသေ ၼႆႉၵေႃႈပဵၼ်ဢၼ်ယိုဝ်းယႂ်ႇၼႃႇၶႃႈၼေႃႈ၊ ပဵၼ်ၶႅၼ်းလဵဝ်ၵၼ် ပဵၼ်ႁၢင်ႈလဵဝ်ၵၼ်ၼႃႇ။ မၼ်းပဵၼ်ၶလိပ်ႉၼႃႇ ၼႆႉၶႃႈ။ ပေႃးဝႃႈၵေႃႉၼႆႉ ပေႃးဝႃႈၵေႃႉၼႆႉ မၼ်းတေလႆႈႁဵတ်းၼႆၵၼ်ၼႃႇ၊ မၼ်းတေလႆႈဢဝ်ႁၢင်ႇၵၼ်ထႅင်ႈၼႆၼႃႇ၊ တေလႆႈဢဝ်ႁၢင်ႇၵၼ်ၼႆၵေႃႈ မႃးၽႅတ်ႈပၼ်ၼႂ်းၵၢင်ၼႆၶႃႈၼႃႇ။